တႆးၵေႃႉတႆးသေႈၶဝ်တင်းသဵင်ႈၼႆၶႃႈၼေႃႈ။ မိူဝ်ႈၼႆႉၵေႃႈပဵၼ်ယူႇဝၼ်းထီႉ 9 လိူၼ်ထီႉ 1 ပီ 2022 ၼႆၶႃႈၼေႃႈ။ ၵေႃႈလၢႆဝၼ်းၼႃႇၶႃႈၼေႃႈ ၶႃႈဢမ်ႇလႆႈမႃးလၢႆႉၼႆၶႃႈၼေႃႈ။ ၵေႃႈယွၼ်ႉပိူဝ်ႈသဵင်မၼ်းဢမ်ႇပေႃးလႆႈၸႅင်ႈလႅင်းၼႆၶႃႈၼေႃႈ ၵူဝ်ဝႃႈပိူၼ်ႈထွမ်ႇယဝ်ႉဢမ်ႇပေႃးပွင်ႇၸႂ်ၼႆၶႃႈၼေႃႈ။ ၵေႃႈဝၼ်းမိူဝ်ႈၼႆႉၵေႃႈလႆႈသိုဝ်ႉမႆႉလႆႈသၢႆမႃးၶႃႈၼေႃႈ။ ၵေႃႈၼင်ႇႁိုဝ်တေလႆႈယိၼ်းသဵင်ၸႅင်ႈလႅင်းၼႆၶႃႈၼေႃႈ ၵေႃႈမႃးၶတ်းၸႂ်ၶႃႈၼေႃႈ။ ၵေႃႈၼင်ႇႁိုဝ်တႆးၵေႃႉတႆးသေႈၶဝ်တေလႆႈႁူႉလႆႈယိၼ်းၶၢဝ်ႇငၢဝ်း လွင်ႈၵၢၼ်ဝၢၼ်ႈၵၢၼ်မိူင်းႁဝ်းၼႆၶႃႈၼေႃႈ။ ၵေႃႈမႃးလဵပ်ႈႁဵၼ်းတူၺ်းၸွမ်းၵၼ်ၼႆၶႃႈၼေႃႈ။ ၵေႃႈယွၼ်းတူၺ်းပႃးၽူင်းၼႆၶႃႈၼေႃႈ။ ၵေႃႈၶၢဝ်ႇငၢဝ်းလၢႆလွင်ႈလၢႆမဵဝ်း ၵေႃႈတေလႆႈတူၺ်းဢၼ်လွင်ႈပဵၼ်ၶေႃႈပဵၼ်တႄႉမီးတႄႉမၼ်းၼႆၶႃႈၼေႃႈ။ ၵေႃႈၶႃႈႁဝ်းဢမ်ႇၸႂ်ႈၼၵ်ႉၶၢဝ်ႇၶႃႈၼေႃႈ ၵူၺ်းၼႃႇပဵၼ်သဵင်ႁူဝ်ၸႂ်ၵူၼ်းမိူင်းၼႆၶႃႈၼေႃႈ။ ၵေႃႈၶႂ်ႈမႃးတေႃႇတႆႇၶႆႈၼႄၵၼ် ဢိတ်းဢွတ်းၶႃႈၼေႃႈ ၵၢၼ်တူင်ႉၼိုင်ၼႂ်းမိူင်းႁူမ်ႈတုမ်ႁဝ်း ၵၢၼ်သိုၵ်းၵၢၼ်သိူဝ်ဝၼ်းမိူဝ်ႈၼႆႉ ပဵၼ်ၸိူင်ႉႁိုဝ်ၼႆၶႃႈၼေႃႈ။ ၵေႃႈပီႈၼွင်ႉမိူင်းၵိုင်ႁဝ်းတႄႉ ထူပ်းၽေးယႂ်ႇလူင်ၶႃႈၼေႃႈ။ မိူဝ်ႈလဵဝ်လၢမ်းမႃးယဝ်ႉၶႃႈၼေႃႈ လၢမ်းမႃးတၢင်းလွႆၸၢင်ႉ တၢင်းၸမ်ထိုင်လၢႆးၶႃႈယဝ်ႉၼႆၶႃႈၼေႃႈ။ ပီႈၼွင်ႉပၢင်ၽူၼ်းႁဝ်းၵေႃႈ ဢမ်ႇပေႃးဝႃႈယဝ်ႉ တေထိုင်ယဝ်ႉၼႆၶႃႈၼေႃႈ။ ပႆၸႂ်ႉၶၢဝ်းတၢင်း ဢမ်ႇပူၼ်ႉ 3-4 ၸူဝ်ႈမူင်းၵေႃႈ မႃးထိုင်ယဝ်ႉၼႆၶႃႈၼေႃႈ။ ၵေႃႈတေလႆႈပၢႆႈထႅင်ႈၵမ်းၼိုင်ႈၵေႃႈ ဢမ်ႇႁူႉၼႆၶႃႈၼေႃႈ။ ၵေႃႈၼႆၽၢၵ်ႇထိုင်ပီႈပီႈၼွင်ႉၼွင်ႉ တႆးၵေႃႉတႆးသေႈၶဝ်ၶႃႈၼေႃႈ တီႈယူႇဝႆႉႁိမ်းႁွမ်း မိူင်းၵိုင်လၢႆးၶႃႈၼႆၶႃႈၼေႃႈ။ မိူဝ်ႈလဵဝ် ပၢင်တိုၵ်းပၢင်သိုၵ်း ဢၼ်တီႈယူႇၼႂ်းမိူင်းႁဝ်းၼႆႉ လၢမ်းမႃးထိုင် ၸမ်ထိုင်လၢႆးၶႃႈၶႃႈၼေႃႈ။ ၵေႃႈၽႂ်ယူႇဝႆႉၸႄႈဝဵင်းလၢႆးၶႃႈၼႆႉၵေႃႈ တေလႆႈႁၢင်ႈႁႅၼ်း ပႂ်ႉႁပ်ႉမိုဝ်းယဝ်ႉၶႃႈၼေႃႈ။ ၵေႃႈၽၢၵ်ႇထိုင်ၵေႃႉသိုၵ်းၵေႃႉႁၢၼ်ႁဝ်းပႃးၼႆၶႃႈၼေႃႈ ႁႂ်ႈႁၢင်ႈႁႅၼ်းတဵမ်ၽွမ်ႉၶႃႈၼေႃႈ။ ၵေႃႈဢၼ်ၼၼ်ႉတႄႉ ဢမ်ႇလၢတ်ႈၵေႃႈ ၵေႃႉသိုၵ်းၵေႃႉႁၢၼ်ၵေႃႈ တေႁၢင်ႈႁႅၼ်းယူႇၼႆၶႃႈၼေႃႈ။ ၵူၺ်းၼႃႇ ပေႃႈမႄႈၵူၼ်းမိူင်းႁဝ်းၼႆႉ ႁဝ်းလူဝ်ႇပၼ်သတိၵၼ်ၶႃႈဢေႃႈ။ ဢၼ်ၼႆႉပဵၼ်သဵင်ႁူဝ်ၸႂ်ၵူၼ်းမိူင်းၼႆၶႃႈၼေႃႈ။ ၵေႃႈၸမ်မႃးတၢင်းဝဵင်းလၢႆးၶႃႈႁဝ်းယဝ်ႉၶႃႈၼႆၶႃႈၼေႃႈ။ ၵေႃႉလႂ်ယူႇဝႆႉၸႄႈဝဵင်းလၢႆးၶႃႈၵေႃႈ ထုၵ်ႇလီႁဵတ်းၸိူင်ႉႁိုဝ်ၵေႃႈ တေလႆႈႁၢင်ႈႁႅၼ်းယဝ်ႉၶႃႈၼေႃႈ။ ၵႆၽေးႁႂ်ႈဝႄႈၽေးၼႆၶႃႈၼေႃႈ။ ၵေႃႈၼႆၶႃႈ ၽၢၵ်ႇထိုင်ပီႈပီႈၼွင်ႉၼွင်ႉ တႆးၵေႃႉတႆးသေႈၶဝ်ၶႃႈၼေႃႈ။ ၵေႃႈပၢင်တိုၵ်းၼႆႉ မၼ်းဢမ်ႇႁူႉဝႃႈတေလၢမ်းမႃးထိုင်တီႈလႂ်လၢႆလၢႆၼႆၶႃႈၼေႃႈ။ ၵေႃႈလၢမ်းမႃး လၢမ်းမႃး မိူၼ်ၾႆးမႆႈပႃႇၶႃႈ။ ပေႃးႁဝ်းဢမ်ႇၸွႆႈၵၼ်ၵႅတ်ႇ ၸွႆႈၵၼ်ၶႄ ၸွႆႈၵၼ်ပဵၼ်ႁူပဵၼ်တႃၵေႃႈ ၼိုင်ႈၶႅၼ်းတေယၢပ်ႇၽိုတ်ႇၼႆၶႃႈၼေႃႈ။ ၵေႃႈပီႈၼွင်ႉႁဝ်း ဢၼ်တီႈယူႇၼႂ်းၸႄႈဝဵင်းမိူင်းၵိုင်ၵေႃႈ ပၢႆႈယဝ်ႉၵေႃႈပၢႆႈထႅင်ႈၶႃႈၼေႃႈ။ ၸွမ်းၸႄႈဝဵင်းမိူင်းၵိုင်ၵေႃႈ ဢမ်ႇယဝ်ႉဢမ်ႇဝႆႉၶႃႈၼေႃႈ။ မိူဝ်ႈလဵဝ်လၢမ်းမႃး လၢမ်းမႃးတိၵ်းတိၵ်းၶႃႈ။ ဢမ်ႇပေႃးဝႃႈၵေႃႈ တေထိုင်မႃးတၢင်းလၢႆးၶႃႈ ပၢင်လူင် ၼမ်ႉၸၢင်ၶႃႈၼေႃႈ။ ၵေႃႈတေလၢမ်းမႃး ၶဝ်မီးတိုဝ်ႉတၢင်းၼႆၶႃႈၼေႃႈ။ မၢၼ်ႈပိုတ်ႇပၼ်တိုဝ်ႉတၢင်းၶဝ်ၼႆၶႃႈၼေႃႈ။ ၵွင်ႈမၢၵ်ႇၵွင်ႈၸိုၼ်းယၢမ်း တၢင်ႇလူတ်ႉတၢင်ႇၵႃးမႃးတဵမ်တီႈၶႃႈ။ ဢမ်ႇၸႂ်ႈလႆႈလတ်းႁူၵ်းလတ်းပႃႇ ၸိူင်ႉမိူၼ်ၼင်ႇႁဝ်းၶႃႈၼေႃႈ။ ၵေႃႈၼႆၶႃႈ ၽၢၵ်ႇထိုင်ပီႈပီႈၼွင်ႉၼွင်ႉ တႆးၵေႃႉတႆးသေႈၶဝ်ၶႃႈၼေႃႈ။ ဢၼ်ႁဝ်းထုၵ်ႇလီၸွႆႈၼႆၶႃႈၼေႃႈ။ ၵေႃႈဢၼ်ဝၼ်းမိူဝ်ႈလဵဝ်ၼႆႉၶႃႈၼေႃႈ ပီႈၼွင်ႉပၢႆႈၽေးႁဝ်း ဢၼ်တီႈယူႇၼႂ်းၼႃႈသိုၵ်းၼႆႉၶႃႈၼေႃႈ ဢၼ်တီႈႁဝ်းလူဝ်ႇၸွႆႈတႄႉတႄႉၶႃႈ။ ၼိုင်ႈ ၸွႆႈၵေႃႉသိုၵ်းၵေႃႉႁၢၼ် လွင်ႈၵိၼ်လွင်ႈယမ်ႉၶႃႈၼေႃႈ။ ၸွႆႈပေႃႈမႄႈၵူၼ်းမိူင်း ဢၼ်ပၢႆႈၽေးယူႇၼႂ်းပၢင်တိုၵ်းၸိူဝ်းၼႆႉၶႃႈၼေႃႈ။ လႄႈၵေႃႈ ၸွႆႈပၼ်လွင်ႈၶွင်ၵိၼ်ၶွင်ယမ်ႉ ၸွႆႈပၼ်လွင်ႈငိုၼ်းလွင်ႈတွင်း တီႈႁဝ်းပွင်ပဵၼ်လႆႈၶႃႈၼေႃႈ။ ၵေႃႈပီႈၸၢႆးႁၢၼ်တႆးၼႆႉၶႃႈၼေႃႈ ၵေႃႈႁပ်ႉလူႇငိုၼ်းၶၢမ်ႇပီႈၼွင်ႉႁဝ်းၶဝ်ၶႃႈၼေႃႈ တၢင်းၾဵတ်ႉပုၵ်ႉၼႆႉၶႃႈၼေႃႈ။ ၽႂ်ၶႂ်ႈႁူႉ ၽႂ်ၶႂ်ႈၸွႆႈၸိူင်ႉႁိုဝ်ၵေႃႈ တွင်ႈတၵ်ႉၶဝ်ႈမႃးတီႈၾဵတ်ႉပုၵ်ႉၶႃႈႁဝ်းၵေႃႈလႆႈၼႆႉၶႃႈၼေႃႈ။ ပေႃးဢမ်ႇႁူႉၶႃႈၼေႃႈ ၶႃႈႁဝ်းၵေႃႈတေၵပ်းသိုပ်ႇပၼ်ပီႈၸၢႆးႁၢၼ်တႆးႁဝ်းၼႆႉၶႃႈၼေႃႈ။ ၵေႃႈႁၼ်ပီႈၼွင်ႉတႆးႁဝ်း တင်းၼမ်တင်းလၢႆ ၶဝ်ႈၵႂႃႇၸွႆႈ ၶဝ်ႈၵႂႃႇထႅမ်ၶႃႈ ၵေႃႈလီတႄႉတႄႉၶႃႈၼေႃႈ။ ၵေႃႈဢၼ်ၼႆႉၵူၺ်းၶႃႈၼေႃႈ တေႁဵတ်းႁႂ်ႈၸိူဝ်ႉၸၢတ်ႈႁဝ်း မၢၵ်ႈမီးၶိုၼ်ႈယႂ်ႇလႆႈပဵင်းပိူၼ်ႈၼႆၶႃႈၼေႃႈ။ ၵေႃႈၸွႆႈၵၼ်ၵေႃႉဢဵၼ်ၵေႃႉႁႅင်းၶႃႈၼေႃႈ။ ၵူႈမဵဝ်းမဵဝ်း လူဝ်ႇလႆႈတႄႇတီႈတူဝ်ႁဝ်းၼႆၶႃႈၼေႃႈ။ ပေႃးတူဝ်ႁဝ်းဢွၼ်ႁဵတ်းဢွၼ်သၢင်ႈယဝ်ႉ ပိူၼ်ႈတေၸွမ်းတၢင်းလင်ႁဝ်းမႃးၼႆၶႃႈၼေႃႈ။ ၵေႃႈၼႆၶႃႈ ၵေႃႉဢဵၼ်ၵေႃႉႁႅင်း တိုၵ်းသူၼ်းထိုင်တႆးၵေႃႉတႆးသေႈ ပီႈၼွင်ႉၼွၵ်ႈမိူင်းၼႂ်းမိူင်းတင်းသဵင်ႈၶႃႈၼေႃႈ။ ၶႃႈႁဝ်းၵေႃႈပဵၼ်ၽၢႆႇတိုၵ်းသူၼ်း ၵေႃႉၼိုင်ႈၼႆၶႃႈၼေႃႈ။ ၵေႃႈမႃးတေႃႇတႆႇၶႆႈၼႄၵၼ်ၶႃႈၼေႃႈ။ ၵေႃႈၵၢၼ်ဢၼ်တီႈႁဝ်းႁဵတ်းၵၢၼ်ၵုသူဝ်ႇတၢင်းလီယူႇ ၵူႈမိူဝ်ႈၵူႈဝၼ်းၼႆႉ ထၢမ်ဝႃႈလီႁႃႉ လီၶႃႈဢေႃႈ လီၶႃႈဢေႃႈ။ ပုၼ်ႈတွၼ်ႈတႃႇတူဝ်ႁဝ်း တွၼ်ႈတႃႇၸၢတ်ႈပၢၼ်ႁဝ်းၼႆၶႃႈၼေႃႈ။ ၵေႃႈဢၼ်တီႈႁဝ်းထုၵ်ႇလီႁဵတ်းလိူဝ်ပိူၼ်ႈဝၼ်းမိူဝ်ႈၼႆႉၵေႃႈ ဢၼ်ၼႆႉၶႃႈ ၼိုင်ႈ မၢၵ်ႇၵွင်ႈၸိုၼ်းယၢမ်းၼႆႉ ႁဝ်းလူဝ်ႇလႆႈမီးၶႃႈၼေႃႈ လူဝ်ႇလႆႈၸွႆႈၶႃႈၼေႃႈ။ ၼိုင်ႈ မၢၵ်ႇၵွင်ႈၸိုၼ်းယၢမ်းၼႆႉ ႁဝ်းလူဝ်ႇလႆႈၸွႆႈငိုၼ်းၸွႆႈတွင်း ၼင်ႇႁိုဝ်ႁဝ်းတေပဵင်းပိူၼ်ႈလႆႈၼႆၶႃႈၼေႃႈ ၼင်ႇႁိုဝ်ႁဝ်းတေတေႃႇတၢၼ်ႈၽူႈၶဵၼ်လႆႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ပိူင်ထီႉၼိုင်ႈၶႃႈ။ ပိူင်ထီႉသွင်ၵေႃႈ ၶိုဝ်းၸွႆႈလိူဝ်ပီႈၼွင်ႉပၢႆႈၽေး ၼႂ်းပၢင်တိုၵ်းၼႆၶႃႈၼေႃႈ။ တေလႆႈၶၢတ်ႇယၢၼ်ႁိူၼ်းယေး ဢမ်ႇမီးၶဝ်ႈၵိၼ်ၶႃႈၼေႃႈ။ ၶဝ်ႈၵေႃႈတွင်ႈလူဝ်ႇၵိၼ်ယူႇၵူႈဝၼ်းၵူႈဝၼ်းၶႃႈၼေႃႈ။ ဢမ်ႇၵိၼ်ဢမ်ႇလႆႈၼႆၶႃႈၼေႃႈ။ ၶဝ်ႈဢႃႇၼမ်ႉ မၢၵ်ႇၵူႈၸိူဝ်ႉၵူႈမဵဝ်းၶႃႈၼေႃႈ။ လွင်ႈၽႃႈႁူမ်ႇၶူဝ်းၼွၼ်း လွင်ႈဢီႇယုတ်ႉဢီႇယႃ လၢႆၸိူဝ်ႉလၢႆမဵဝ်းၶႃႈၼေႃႈ တီႈႁဝ်းထုၵ်ႇလီၸွႆႈၵၼ်ၼႆၶႃႈၼေႃႈ။ ထိုင်ၶၢဝ်းယၢမ်းယဝ်ႉၶႃႈ ႁဝ်းႁၼ်ႁိူၼ်းပိူၼ်ႈၾႆးမႆႈ ႁဝ်းဢမ်ႇၸွႆႈၵႅတ်ႇၶႄၵေႃႈ ဝၢႆးလိုၼ်းမႃးၵေႃႈ မႆႈပႃးႁိူၼ်းႁဝ်းၵူၺ်းၶႃႈၼေႃႈ။ ႁဝ်းယူႇဝၢၼ်ႈလဵဝ်မိူင်းလဵဝ်ၵၼ် ၵူႈတီႈပတ်းပိုၼ်ႉၼႃႇၶႃႈ။ မိူင်းႁဝ်း မိူင်းႁူမ်ႈတုမ်ႁဝ်းတင်းသဵင်ႈၼႆႉ ပဵၼ်ၽိုၼ်းပဵၼ်ၾႆးယူႇၵူႈတီႈယဝ်ႉ။ ၶႂ်ႈၽၢၵ်ႇထိုင်ပႃး ၵေႃႉသိုၵ်းၵေႃႉႁၢၼ် SSPP ၶႃႈၼေႃႈ ဝႃႈႁဵတ်းပုၼ်ႈတႃႇၵူၼ်းမိူင်း ပုၼ်ႈတႃႇပေႃႈမႄႈၵူၼ်းမိူင်း ပေႃႈမႄႈၵူၼ်းမိူင်း ပဵၼ်ၼမ်ႉႁူၼမ်ႉတႃၼႆၶႃႈ။ ဢမ်ႇၵႂႃႇၸွႆႈ ဢမ်ႇၵႂႃႇထႅမ် မီးတႄႉၵႂႃႇလိုပ်ႈၵႂႃႇတိုၵ်းၶႃႈၼေႃႈ။ ၵေႃႈယႃႇႁႂ်ႈၵူၼ်းမိူင်းပၢႆႈ ယႃႇႁႂ်ႈၵူၼ်းမိူင်းပၢႆႈၵႂႃႇတၢင်းၼႃႈ ႁဝ်းတေၵႂႃႇတၢင်းၼႃႈ သူယူႇတၢင်းလင်။ ပေႃးယူႇတၢင်းလင် ထုၵ်ႇပိူၼ်ႈပေႉၵိၼ်ၶဝ် ထုၵ်ႇပိူၼ်ႈတဵၵ်းငႅၼ်း တဵၵ်းၶွၼ်ႇယွၼ်းငိုၼ်း ၵဵပ်းလုၵ်ႈၵဵပ်းလၢင်း ပေႃႉတၢႆႁႅမ်တၢႆ ဢၼ်တီႈယူႇၵိုတ်းယူႇတၢင်းလင်တီႈၼၼ်ႈၵေႃႈ ယူႇလႆႈၶႃႈ။ ၵႃႈလႆႈၵႂႃႇတိၵ်းတိၵ်းၵူၺ်းၶႃႈဢေႃႈ။ ပေႃးသူလိုပ်ႈတိၵ်းတိၵ်းၵေႃႈ ၵႃႈလႆႈၵႂႃႇတိၵ်းတိၵ်းဢႃႈ။ ၵွပ်ႈပိူဝ်ႈဝႃႈ ပိူၼ်ႈယုမ်ႇယမ်သူၸဝ်ႈၶႃႈလူး၊ ဢမ်ႇၸႂ်ႈဝႃႈ မီးသူၸဝ်ႈၸုမ်းလဵဝ်ၶႃႈလူး၊ လၢႆမူႇလၢႆၸုမ်းမႃးၸွမ်းသူၸဝ်ႈ။ တေႃႈၼင်ႇၼိူဝ်ႉလိူတ်ႈသူတႄႉတႄႉ သူတမ်ႇႁၵ်ႉ ယဝ်ႉၶိူဝ်းပိူၼ်ႈ တၢင်ႇၸိူဝ်ႉတၢင်ႇၶိူဝ်း ပိူၼ်ႈပေႃးၶႂ်ႈၽဵဝ်ႈမူၺ်ႉႁဝ်းဢႃႈ ယူႇၼႂ်းပိုၼ်ႉတီႈပိူၼ်ႈၵေႃႈ ပိူၼ်ႈၶႅၼ်းၶီႇၼဵၵ်းတဵၵ်းတဵင်ႁဝ်း ၵူႈၸိူဝ်ႉၵူႈမဵဝ်းဢႃႈ။ ၵေႃႈၼၼ်ႉၼႃႇၶႃႈ တေႁႂ်ႈပေႃႈမႄႈၵူၼ်းမိူင်းယုမ်ႇယမ်လႆႈ ပေႃႈမႄႈၵူၼ်းမိူင်းတိုၵ်းယွၼ်း သင်ႇၶႃႇတိုၵ်းယွၼ်း ႁႂ်ႈသူၸဝ်ႈၵိုတ်းတိုၵ်း ႁႂ်ႈသူၸဝ်ႈယိုတ်း သူၸဝ်ႈၵေႃႈဢမ်ႇယိုတ်း ၵေႃႈၵႂႃႇႁႃလမ်းတိုၵ်းလမ်းယိုဝ်းယူႇ ၵူႈမိူဝ်ႈၵူႈဝၼ်း။ တေႁႂ်ႈယုမ်ႇယမ်လႆႈၶႃႈလႃႈ၊ ၵေႃႈယုမ်ႇယမ်လႆႈၶႃႈလႃႈ။ ယႃႇႁႂ်ႈပေႃႈမႄႈၵူၼ်းမိူင်းပၢႆႈ ႁႂ်ႈယူႇတီႈၵဝ်ႇတီႈလဵဝ်၊ တေႁႂ်ႈယူႇတီႈၵဝ်ႇတီႈလဵဝ်ၶႃႈ။ မၢၵ်ႇၵွင်ႈမၼ်းဢမ်ႇၸႂ်ႈမၢၵ်ႇၼမ်ႉၶႃႈလူး၊ မၢၵ်ႇၵွင်ႈမႃး လၢႆၸိူဝ်ႉလၢႆၶိူဝ်းၶႃႈ။ မၢၵ်ႇၵွင်ႈသူလၢႆလၢႆ ဢမ်ႇၵႃး မၢၵ်ႇၵွင်ႈဢူၺ်းလီသူမႃးထႅင်ႈ။ ပိူၼ်ႈတေႁႂ်ႈ ပိူၼ်ႈပေႃးၶႂ်ႈၽဵဝ်ႈမူၺ်ႉႁဝ်းၶႃႈလႄႈ ၸွင်ႇပိူၼ်ႈလိူၵ်ႈၶႃႈ ဢမ်ႇၸႂ်ႈ ယိုဝ်းၵၼ်ၼႃႇ။ ၽႂ်ယူႇၸမ်ၵေႃႈ တၢႆၵူၺ်းဢႃႈ။ လိူၵ်ႈၶႃႈၼေႃႈ၊ မၼ်းၸႂ်ႈမၢၵ်ႇၼပ်ႉၶႃႈၼေႃႈ၊ မၼ်းၸႂ်ႈၶဝ်ႈတႅၵ်ႇၶႃႈၼေႃႈ။ ၵေႃႈၼၼ်ႉၶႃႈ တိုၵ်းသူၼ်းထိုင်ပေႃႈမႄႈၵူၼ်းမိူင်းၶႃႈၼေႃႈ။ ၵေႃႈ တေၵႂႃႇၸွမ်းတႃႈၸွမ်းတၢင်းၶႃႈၼေႃႈ၊ ၼႂ်းၽူင်းၼႂ်းသင် ၵူႈၸိူဝ်ႉၵူႈမဵဝ်းၶႃႈၼေႃႈ။ ၵေႃႈၼႆၶႃႈ ယႃႇႁႂ်ႈပိူၼ်ႈလႆႈႁူႉလႆႈႁၼ် ၼႂ်းၽူင်းႁဝ်းၶႃႈၼႃႇၶႃႈ။ ပေႃးမီးၶၢဝ်ႇမီးငၢဝ်း ပေႃးမီးၶၢဝ်ႇလွင်ႈသိုၵ်းလွင်ႈသိူဝ် ပေႃးပဵၼ်မီးပုင်ႇႁၢင်ႈၸိူဝ်းၼႆႉၶႃႈၼေႃႈ၊ မၢႆၽူင်းၸိူဝ်းၼႆႉၶႃႈ လႆႈသတိၶႃႈၼေႃႈ။ ၵေႃႈၵႂႃႇၸွမ်းတႃႈၸွမ်းတၢင်းၶႃႈၼေႃႈ။ ၵွပ်ႈပိူဝ်ႈၶဝ်ၼႆႉ ယူႇဝႆႉၵူႈတီႈၵူႈတၢင်း ယူႇဝႆႉမုၵ်ႉၸွၵ်ႉမုၵ်ႉၸုမ်းၶႃႈၼေႃႈ။ ပွႆႇၵူၼ်းဢဝ်ၶၢဝ်ႇၶဝ်ၼႆႉ မႃးယူႇၼႂ်းပိုၼ်ႉတီႈၵူၼ်းပၢႆႈၽေးၸိူဝ်းၼႆႉ မီးတင်းၼမ်ၶႃႈ။ ပွႆႇမႃးထိုင်ပွတ်းပၢင်လူင် လၢႆးၶႃႈၸိူဝ်းၼႆႉ မီးမူတ်းၶႃႈ ၵူၼ်းဢဝ်ၶၢဝ်ႇၶဝ်ၶႃႈၼေႃႈ။ ၵေႃႈၼႆၶႃႈ ပေႃႈမႄႈၵူၼ်းမိူင်း ၵႂႃႇတႃႈပႆတၢင်းၶႃႈၼေႃႈ၊ သတိၼႂ်းၽူင်းႁဝ်းၸိူဝ်းၼႆႉၶႃႈၼေႃႈ၊ မီးပုင်ႇႁၢင်ႈ ဢၼ်ၼၼ်ႉဢၼ်ၼႆႉ လၢႆၸိူဝ်ႉလၢႆမဵဝ်းၶႃႈၼေႃႈ၊ တီႈဝႃႈ ၶဝ်ဢမ်ႇၵဵဝ်ႇၵမ်ႇလူဝ်ႇၼၼ်ႉၶႃႈၼေႃႈ၊ မီးပုင်ႇႁၢင်ႈၶူဝ်းလၢႆးႁဝ်းႁိုဝ် ယၢမ်ႈၵႂႃႇၸွႆႈထိုင်လႅမ်ၵူၼ်းပၢႆႈၽေးၸိူဝ်းၼႆႉၶႃႈၼေႃႈ၊ ၵူႈၸိူဝ်ႉၵူႈမဵဝ်းၶႃႈၼေႃႈ၊ ႁဝ်းလူဝ်ႇလႆႈမေႃသိမ်းမေႃသူင်ႇၼႆၶႃႈၼေႃႈ။ ၵေႃႈၼႆၶႃႈ ပၼ်ၾၢင်ႉထိုင်ပေႃႈမႄႈၵူၼ်းမိူင်းၼႆၶႃႈၼေႃႈ၊ တီႈယူႇၼႂ်းၼႃႈသိုၵ်း တီႈယူႇၼႂ်းမိူင်းတႆးႁဝ်း ၵူႈတီႈၵူႈတီႈၶႃႈၼေႃႈ၊ တီႈပဵၼ်ပၢင်တိုၵ်းၵၼ်ယူႇၼႆၶႃႈၼေႃႈ။ ၵေႃႈၼႆၶႃႈ တိုၵ်းသူၼ်းၽၢၵ်ႇထိုင်ၵူႈၵေႃႉၶႃႈၼေႃႈ၊ ပၼ်သတိၵၼ်ၶႃႈၼေႃႈ။ ႁဝ်းပဵၼ်ႁူပဵၼ်တႃပၼ် ပေႃႈမႄႈၵူၼ်းမိူင်း ပဵၼ်ႁူပဵၼ်တႃပၼ် ၵေႃႉသိုၵ်းၵေႃႉႁၢၼ်ၼႆၶႃႈၼေႃႈ။ ၵေႃႈၼၼ်ႉၼႃႇၶႃႈ SSPP ထၢမ်ဝႃႈ ႁဝ်းဢမ်ႇႁၵ်ႉၶႃႈ ႁဝ်းႁၵ်ႉၶႃႈဢေႃႈ၊ ႁဝ်းႁၵ်ႉၵူၼ်းလူင်ၼၼ်ႉၶႃႈ တီႈႁဝ်းဢမ်ႇၵဵဝ်ႇၵမ်ႇလူဝ်ႇၼႆၶႃႈၼေႃႈ၊ ဢွၼ်ပိူၼ်ႈၵႂႃႇႁွင်ႉပိူၼ်ႈမႃးတိုၵ်းမႃးယိုဝ်းယူႇ။ ၵေႃႈၼၼ်ႉၶႃႈ ႁဝ်းၽိတ်း ႁဝ်းတႅၵ်ႇ ႁဝ်းၽႄၵၼ် မိူဝ်ႈၼႆႉယဝ်ႉ တေႁဵတ်းႁိုဝ် ႁႂ်ႈပေႃႈမႄႈၵူၼ်းမိူင်း တေလႆႈပွၵ်ႈၶိုၼ်းႁိူၼ်း ပွၵ်ႈၶိုၼ်းယေးၼႆၶႃႈ ဢမ်ႇႁၼ်တၢင်းၶႃႈၼေႃႈ။ တေလႆႈတုၵ်ႉၶၵႂႃႇထႅင်ႈႁဵတ်းၼႆ ပၢႆႈယဝ်ႉ တေလႆႈပၢႆႈထႅင်ႈႁဵတ်းၼႆၶႃႈ။ ၵေႃႈၼႆၶႃႈ ႁဵတ်းပုၼ်ႈတႃႇပေႃႈမႄႈၵူၼ်းမိူင်း ႁဵတ်းပုၼ်ႈတႃႇပေႃႈမႄႈၵူၼ်းမိူင်းတီႈလႂ်ၶႃႈ။ ပေႃႈမႄႈၵူၼ်းမိူင်း တုၵ်ႉၶၶၢၼ်ၸႂ်ယူႇဝၼ်းၵူႈဝၼ်းဝၼ်းၼႆႉ သူဢမ်ႇဝူၼ်ႉတႃႇတေၸွႆႈ သူမႃးမီးတႄႉ မႃးယိုဝ်းမႃးတိုၵ်းမႃး သူႁဵတ်းၶေႃႈယိူင်းဢၢၼ်းသူ သူႁဵတ်းပၼ်ဢူၺ်းလီသူ တီႈသူတိုၵ်းပေႉၸိူဝ်းၼၼ်ႉ သူသမ်ႉယူႇယူႇၶႃႈ သူၵေႃႈဢမ်ႇယူႇ သမ်ႉပၼ်ဢူၺ်းလီသူယူႇ ဢူၺ်းလီသူသမ်ႉပေႉၵိၼ် ပေႃႈမႄႈၵူၼ်းမိူင်းတႆးႁဝ်း တေႁဵတ်းႁိုဝ်ၵူၼ်း ပေႃႈမႄႈၵူၼ်းမိူင်းတႆးႁဝ်း ယူႇလႆႈၶႃႈလႃႇ ဢမ်ႇယူႇလႆႈၶႃႈလူး။ သူၸွႆႈပိူၼ်ႈတိုၵ်း သူၸွႆႈပိူၼ်ႈယိုဝ်း ဢွၼ်ၶိုၼ်ႈဢွၼ်တၢင်းပိူၼ်ႈ ပဵၼ်ႁူဝ်ပၼ်ပိူၼ်ႈ ၵမ်းၼႆႉပိူၼ်ႈလႆႈမႃး ပိူၼ်ႈသမ်ႉယူႇ ပိူၼ်ႈသမ်ႉပၵ်း ႁဝ်းသမ်ႉလႆႈသင်ၶႃႈ။ တီႈႁဝ်းယိုဝ်းၵၼ်ၼၼ်ႉ ႁဝ်းၵေႃႈပေႃးတၢႆဢႃႈ။ ပေႃႈမႄႈၵူၼ်းမိူင်းႁဝ်း တူၵ်းပဵၼ်ၶီႈၶႃႈပိူၼ်ႈထႅင်ႈ တူၵ်းပဵၼ်ၶီႈၶႃႈမၢၼ်ႈဢမ်ႇၵႃး မႃးတူၵ်းပဵၼ်ၶီႈၶႃႈၸၢဝ်းၶိူဝ်းထႅင်ႈ။ တူၵ်းတႅမ်ႇယဝ်ႉ တူၵ်းတႅမ်ႇထႅင်ႈၶႃႈၼေႃႈ။ ၵေႃႈၼႆၶႃႈ ၸႂ်ႈပိူၼ်ႈႁဵတ်းပဵၼ်ၼႆၶႃႈၼေႃႈ။ ယွၼ်ႉမႃႇၼ တေႃးသ တႆးႁဝ်းၼင်ႇၵၼ်ၼႆႉ ႁဵတ်းပဵၼ် ႁဵတ်းႁႂ်ႈႁဝ်းၼင်ႇၵၼ်ယုၵ်ႉယွမ်း RCSS ႁဝ်းၵေႃႈ ဢၼ်ၼၼ်ႉၶႃႈၼေႃႈ ၵေႃႈ မွၵ်ႈပေႃးလႆႈၵႅတ်ႇၶႄတူဝ်ၵူၺ်းၶႃႈၼေႃႈ။ ၵႅတ်ႇၶႄပေႃႈမႄႈၵူၼ်းမိူင်းၵေႃႈ ၸၢင်ႈတႄႉတႄႉၶႃႈၼေႃႈ။ ၵွပ်ႈပိူဝ်ႈဝႃႈ မၢၵ်ႇၵွင်ႈၸိုၼ်းယၢမ်းႁဝ်းၵေႃႈ ႁဝ်းဢမ်ႇမီးၵႃႈလႆႈလွတ်ႈလႅဝ်း မိူၼ်ၼင်ႇ သိုၵ်းပွင်ၸူႉၶဝ်ၶႃႈၼေႃႈ။ သိုၵ်းပွင်ၸူႉၶဝ် လႆႈတိုဝ်ႉတၢင်းၶႃႈၼေႃႈ။ လၢႆမူႇလၢႆၸုမ်း ၵႂႃႇၵၼ်ပဵၼ်ၽုင်ပဵၼ်ၵႄႇၼၼ်ႉလႄႈ ၼေႃႈ ႁဵတ်းပုၼ်ႈတႃႇပေႃႈမႄႈၵူၼ်းမိူင်း ႁဵတ်းတႄႉၶႃႈဝႃႈ ပဵၼ်ၼမ်ႉႁူၼမ်ႉတႃ။ ပၢႆ မၢင်ၵေႃႉၵေႃႈ တင်းလုၵ်ႈတင်းလၢင်း မၢင်ၵေႃႉၵေႃႈ တင်းထူဝ်းတင်းၵႃး မၢင်ၵေႃႉ ဢမ်ႇမီးၽႃႈႁူမ်ႇၶူဝ်းၼွၼ်းၵေႃႈမီး။ မိူဝ်ႈပၢၼ်ပူႇပွၵ်ႈႁဝ်း ၶီႇလေႃႉႁေ ပၢႆႈမၢၼ်ႈၶႃႈၼေႃႈ၊ ပၢႆႈမၢၼ်ႈၵႂႃႇ တင်းၶိုၼ်းတင်းၶိုၼ်း ၺႃးၽဝ်ႁိူၼ်းၽဝ်ယေး။ မိူဝ်ႈလဵဝ်ႁမ်ႉ မီးၶိုၼ်ႈမႃးဢိတ်းၼိုင်ႈ ပႃးထူဝ်းပႃးၵႃး ၵူၺ်းၼႃႇ မီးႁိူၼ်းမီးယေးၵေႃႈ ဢမ်ႇလႆႈၸၢမ်ႇဢေႃႈ၊ မီးငိုၼ်းမီးၶမ်းၵေႃႈ ဢမ်ႇလႆႈၸၢမ်ႇဢေႃႈ။ ၼၼ်ႉၼႃႇၶႃႈ ၽၢၵ်ႇထိုင် ၵေႃႉဢၼ်မၢၵ်ႈမီးငိုၼ်းၶမ်းၼမ်လိူင်ႇၶႃႈၼေႃႈ။ ၵေႃႈဝႃႈ သူႁဵတ်း သူဢွၼ်ၵၼ်ၵႂႃႇႁဵတ်းၵုသူဝ်ႇတၢင်းလီ ႁဵတ်းၸေႇတီႇၵွင်းမူး ႁဵတ်းၵၢၼ်သႃႇသၼႃႇ ထၢမ်ဝႃႈလီႁႃႉ လီၶႃႈဢေႃႈ။ ၵေႃႈၵၢၼ်သႃႇသၼႃႇတႄႉ ႁဝ်းႁဵတ်းမိူဝ်ႈလႂ်ၵေႃႈလႆႈယူႇၶႃႈၼေႃႈ။ ႁဝ်းၶႂ်ႈႁဵတ်းမိူဝ်ႈၼႆႉမိူဝ်ႈၽုၵ်ႈၵေႃႈလႆႈယူႇ မၼ်းပႂ်ႉၶၢဝ်းယၢမ်းလႆႈယူႇၼႆၶႃႈၼေႃႈ။ ၵူၺ်းၼႃႇ ပေႃးပဵၼ်ၶႃႈတႄႉၼေႃႈ ၵေႃႈၶႂ်ႈတိုၵ်းသူၼ်းထိုင် ပီႈပီႈၼွင်ႉၼွင်ႉ တႆးၵေႃႉတႆးသဵဝ်ႇၶဝ်ၶႃႈၼေႃႈ။ ၸွႆႈလိူဝ်ၵူၼ်းပၢႆႈၽေးႁဝ်းၼႆႉၶႃႈ၊ ၸွႆႈလိူဝ်ၵေႃႉသိုၵ်းၵေႃႉႁၢၼ်ႁဝ်းၼႆႉၶႃႈ၊ ႁႂ်ႈၶဝ်မီးၵွင်ႈမီးၵၢင်ႇလီလီ မိူၼ်ၼင်ႇပိူၼ်ႈၶႃႈၼေႃႈ။ ၶဝ်ပဵၼ်ႁူဝ်ႉႁဝ်းၼႆႉၶႃႈၼေႃႈ။ ပေႃးဝႃႈႁဝ်းဢမ်ႇမီးၸိူဝ်ႉၸၢတ်ႈ ဢမ်ႇမီးဝၢၼ်ႈမိူင်း ဝၢၼ်ႈမိူင်းႁဝ်းဢမ်ႇၵႅၼ်ႇၶႅင်ပဵင်းပေႃး ႁဝ်းၵေႃႈတိုၼ်းတေလႆႈထွႆပၼ်ပိူၼ်ႈ ၸိူင်ႉၼႆတိၵ်းတိၵ်းၶႃႈ။ ၵွပ်ႈပိူဝ်ႈဝႃႈ ႁဝ်းဢမ်ႇမီးၶိူင်ႈၵွင်ႈၵၢင်ႇ လၢၵ်ႈၼၢၵ်ႈပဵင်းပိူၼ်ႈၶဝ် ဢၼ်ႁဝ်းလႆႈထွႆလႆႈပၢႆႈယူႇ ၵူႈမိုဝ်ႉၵူႈဝၼ်းၼႆႉၶႃႈၼေႃႈ။ ၵေႃႈၼၼ်ႉၼႃႇၶႃႈ တိုၵ်းသူၼ်းထိုင် ၽူႈမီးမၢၵ်ႈမီးငိုၼ်းၶမ်းၼမ်လိူင်ႇၼႆၶႃႈၼေႃႈ။ ၵၢၼ်သႃႇသၼႃႇႁဝ်းဢႃႉ ပေႃးဝႃႈပိူၼ်ႈပေႉႁဝ်း ပေႃးဝႃႈပိူၼ်ႈၸၢဝ်းၶိူဝ်း ပိူၼ်ႈမႃးပေႉႁဝ်း ပိူၼ်ႈဢုပ်ႉပိူင်ႇႁဝ်း ဢၼ်ႁဝ်းႁဵတ်းၸေႇတီႇၵွင်းမူးဢႃႉ ႁဝ်းႁဵတ်းၵၢၼ်ႁဵတ်းၵျွင်းဝႃႈ ႁဵတ်းၵူႈၸိူဝ်ႉၵူႈမဵဝ်းဢႃႉ ပေႃးပိူၼ်ႈၶႂ်ႈဝႆႉ ပိူၼ်ႈၵေႃႈယႃႉပႅတ်ႈၶႃႈ ပိူၼ်ႈၵေႃႈၽဝ်ပႅတ်ႈ ပိူၼ်ႈၵေႃႈထုပ်ႉပႅတ်ႈ။ ႁဝ်းႁၢမ်ႈသုမ်းၵႂႃႇလၢႆလၢႆၵူၺ်းၶႃႈလူး။ မိူၼ်ၼင်ႇႁဝ်းမီးႁေႃတႄႇဝႃႈ ႁေႃၸဝ်ႈၾႃႉဝႃႈ ၵူႈၸိူဝ်ႉၵူႈမဵဝ်းဢႃႉ ႁဝ်းဢုတ်ႉသႃႇႁဵတ်းမႃး သဵင်ႈငိုၼ်းသဵင်ႈတွင်း ဢမ်ႇႁူႉၵႃႈႁိုဝ် လူႇလူႇတၢၼ်းတၢၼ်းမႃး ႁဵတ်းပွႆးမႃး ဢမ်ႇႁူႉလၢႆပၢင်လၢႆမဵဝ်းၶႃႈၼေႃႈ။ ၵေႃႈပေႃးထိုင်မၢၼ်ႈမႃးဢုပ်ႉပိူင်ႇ မၢၼ်ႈၵေႃႈယႃႉၵွႆမူတ်းၶႃႈလူးၼႆႉ။ ႁဵတ်းႁေႃတႄႇဝႃႈ ႁဵတ်းလူင်းႁႅမ်းဝႃႈ ၸွင်ႇၶဝ်ဝႆႉၵႃႈဝႆႉၶၼ်ၶႃႈ။ ဢုၵ်ႉၸႃႇပိတ်ႉၸေး ဢၼ်တီႈႁဝ်းႁဵတ်းဝႆႉ ဢၼ်တီႈႁဝ်းမီးဝႆႉ ပၢၼ်ၸဝ်ႈၾႃႉႁဝ်းႁဵတ်းဝႆႉ ပဵၼ်ၵႃႈၶၼ်ၵႃႈႁိုဝ်ၶႃႈၼၼ်ႉ။ ၵေႃႈၼၼ်ႉၶႃႈ ပေႃးထိုင်တီႈပိူၼ်ႈမႃးဢုပ်ႉပိူင်ႇတႄႉတႄႉ ႁဝ်းၵေႃႈ လႆႈဝႆႉႁၢင်ႈဢိတ်းၶႃႈ ငိုၼ်းၶမ်း ဢုၵ်ႉၸႃႇပိတ်ႉၸေး ႁၢႆမူတ်း။ ၵုသူဝ်ႇတၢင်းလီဢႃႉ တႆးႁဝ်းၼႆႉႁဵတ်းမႃး ၵုသူဝ်ႇတၢင်းလီၼႆႉ ဢမ်ႇယွမ်းပိူၼ်ႈၶႃႈၼေႃႈ။ ႁဵတ်းတႄႉႁဵတ်းဝႃႈ ၵူၺ်းၼႃႇ ၵုသူဝ်ႇတၢင်းလီ ဢမ်ႇမႃးၵမ်ႉမႃးထွၵ်ႈပၼ်ႁဝ်း ႁႂ်ႈႁဝ်းပူၼ်ႉထိုင်တၢင်းတုၵ်ႉၶလႆႈ။ ႁဵတ်းၵုသူဝ်ႇတၢင်းလီၵေႃႈ ႁဵတ်းယူႇတင်းပီတင်းလိူၼ် ႁဵတ်းၼမ်လူးပိူၼ်ႈဝႃႈ ၼႂ်းၵမ်ႇၽႃႇၼႆႉ တဝ်ႈတီႈႁၼ်။ ၵူၺ်းၼႃႇ ၵုသူဝ်ႇတၢင်းလီ တေဢမ်ႇမႃးၵမ်ႉမႃးထွၵ်ႈႁဝ်းၶႃႈလႃႇ မၢင်မဵဝ်းၼႆႉၶႃႈၼေႃႈ။ ႁဝ်းလူဝ်ႇလႆႈ မိူၼ်ႁဝ်းပႂ်ႉၼမ်ႉမေႃႇၼႃႈၼႆႉၶႃႈၼေႃႈ။ ၼမ်ႉမေႃႇၼႃႈ ႁဝ်းၵေႃႈပႂ်ႉ ၸွင်ႇတေမီးၵေႃႈဢမ်ႇႁူႉ ႁဝ်းၵူၺ်းၼႃႇ ႁဝ်းဢမ်ႇပႂ်ႉ။ မိူဝ်ႈႁဝ်းႁၼ်ၼမ်ႉမေႃႇၼႆႉ ႁဝ်းလူဝ်ႇလႆႈဢဝ်ၼမ်ႉမေႃႇၼႆႉၵွၼ်ႇၶႃႈဢေႃႈ။ ဢဝ်ပႃးထူင်ပႃးပိူဝ်ႉၵႂႃႇၶႃႈ။ ၼင်ႇႁိုဝ်ႁဝ်းတေလႆႈၵိၼ်ပိူၵ်ႇၵႂႃႇတၢင်းၼႃႈ ၼမ်ႉမၼ်းဢမ်ႇမီးၶႃႈလူး။ မိူၼ်တႆးႁဝ်းႁဵတ်းၵၢၼ်မိူဝ်ႈလဵဝ်ၼႆႉၶႃႈ ပႂ်ႉႁဵတ်းၵၢၼ်ၼိပ်ႉပၢၼ်ႇ ၼိပ်ႉပၢၼ်ႇ ၼိပ်ႉပၢၼ်ႇၸၢတ်ႈၼႃႈ ၼိပ်ႉပၢၼ်ႇၸၢတ်ႈၼႆႉၶႃႈဢေႃႈ။ မိူၼ်ၼင်ႇမိူင်းထႆး မိူင်းဢမေႇရိၵၢၼ်ႇ မိူင်းၵျႃႇပၢၼ်ႇၼေႃႈ မိူင်းၵူႈမိူင်းမိူင်းၼႆႉၶႃႈ ပိူၼ်ႈႁွင်ႉၼိပ်ႉပၢၼ်ႇ ၼိပ်ႉပၢၼ်ႇတႄႉၶႃႈၼႆႉ။ မိူင်းႁဝ်းၼႆႉ မိူၼ်ၼင်ႇငႃးလၢႆးၶႃႈ မိူဝ်ႈလဵဝ်ၼႆႉ ပဵၼ်ၽိုၼ်းပဵၼ်ၾႆး ႁႅမ်ၵၼ်တၢႆ ပေႃႉၵၼ်တၢႆ ၵႂႃႇတၢင်းလႂ်ၵေႃႈ ဢမ်ႇမီးသိတ်ႉထိလွတ်ႈလႅဝ်းၶႃႈၼေႃႈ။ တေႁဵတ်းတေသၢင်ႈဢီႈသင်ၵေႃႈ ဢမ်ႇၸၢင်ႈၵႃႉၸၢင်ႈၶၢႆ ဢမ်ႇမီးၽႂ်ဢဝ်တႃႇဝုၼ်ႇပုၼ်ႈၽွၼ်း ၽူႈလၵ်ႉၵူၼ်းၸူၼ် ၵူႈၸိူဝ်ႉၵူႈမဵဝ်း ဢမ်ႇၸၢင်ႈၵႂႃႇတိူင်ႇ ဢမ်ႇၸၢင်ႈၵႂႃႇၸႂ်ယႂ်ႇၸုမ်းလႂ် ဢမ်ႇမီးၽႂ်ႁဵတ်းပၼ်ႁဝ်းတဵမ်တဵမ်ထူၼ်ႈထူၼ်ႈ တီႈႁဝ်းယုမ်ႇယမ်လႆႈ။ ၵေႃႈၼႆၶႃႈ လၢႆၸိူဝ်ႉလၢႆမဵဝ်းၶႃႈၼေႃႈ။ လွင်ႈယုမ်ႇယမ်ႁဝ်း မိူၼ်ၼင်ႇပိူၼ်ႈဝႃႈ ပိူၼ်ႈလွၵ်ႇႁဝ်းဝႃႈမီးၽီၼႆၶႃႈၼေႃႈ။ မိူဝ်ႈႁဝ်းၵေႃႈလဵၵ်ႉၶႃႈၼေႃႈ ႁဝ်းၵေႃႈၵူဝ် လွၵ်ႇၵၼ်မႃးတႃႇသေႇၶႃႈလႄႈၼေႃႈ။ ၵေႃႈၼၼ်ႉၶႃႈ သင်ဝႃႈပေႃးဝႃႈမီးၽီတႄႉၼႆ မိၼ်းဢွင်ႇလၢႆႇၼႆႉ ႁႅမ်ၵူၼ်းတၢႆ ဢၼ်ႁူဝ်ပၢၵ်ႇႁူဝ်ႁဵင်ၼႆၶႃႈၼေႃႈ။ ၽီဢမ်ႇဝႆႉဝႃႈ ၽီႁၵ်းၶေႃးဝႃႈ ပေႃးမီးၽီတႄႉၼႆ။ တေႃႇထိုင်မိူဝ်ႈလဵဝ် မၢင်ၵေႃႉၵေႃႈ ယႂ်ႇမႃးၵေႃႈ တိုၵ်ႉယုမ်ႇယမ်ဝႃႈ ၽီၼႆႉမၼ်းမီး ၸိူင်ႉၼၼ်ၸိူင်ႉၼႆ။ ၶႃႈတႄႉၶႃႈ ဢမ်ႇၸႂ်ႈၶႃႈ ဢမ်ႇလူပ်ႉလူႇၶႃႈၼေႃႈ။ ၶႃႈတႄႉၶႃႈ ဢမ်ႇပေႃးယုမ်ႇၶႃႈ ၶႃႈလၢတ်ႈသိုဝ်ႈသိုဝ်ႈၶႃႈၼေႃႈ။ တူဝ်ႁဝ်းၼၼ်ႉၼႃႇ လွၵ်ႇၶိုၼ်းတူဝ်ႁဝ်း ၸိူင်ႉၼၼ်ၵူၺ်း။ ပေႃးမီးၽီတႄႉတႄႉၼႆ ပေႃးၽီႁဵတ်းၵူၼ်းလႆႈတႄႉတႄႉၼႆ မိၼ်းဢွင်ႇလၢႆႇ ႁၵ်းၶေႃးပႅတ်ႈဝႃႈ ႁႅမ်ၵူၼ်း ႁူႉၵႃႈႁိုဝ် မီးၵႃႈၵူၼ်းၵဵဝ်ႇလူင်လၢႆလၢႆ တင်းဝၢၼ်ႈတင်းမိူင်းၼၼ်ႉ ၼေႃႈ။ ၼႆၶႃႈ ၶႂ်ႈမႃးတိုၵ်းသူၼ်းထိုင် ပီႈပီႈၼွင်ႉၼွင်ႉႁဝ်းၶႃႈၼေႃႈ။ မၢင်သိင်ႇမၢင်ယၢင်ႇ မၢင်မဵဝ်းၶႃႈၼေႃႈ။ မိူၼ်ၼင်ႇ ဢမ်ႇၸႂ်ႈဝႃႈ ၵၢၼ်သႃႇသၼႃႇပုတ်ႉထႁဝ်းၼႆႉ ဢမ်ႇလီၶႃႈ လီၶႃႈ သွၼ်ႁႂ်ႈၵူၼ်းပဵၼ်ၵူၼ်းလီၶႃႈ။ ၵွပ်ႈပိူဝ်ႈသွၼ်ႁႂ်ႈၵူၼ်းပဵၼ်ၵူၼ်းလီ တႆးႁဝ်းၼႆႉ လီပူၼ်ႉၼေႃႈၶႃႈ မိူဝ်ႈလဵဝ်ၼႆႉ ၶႃႈၶႂ်ႈဝႃႈၼေႃႈ တႆးႁဝ်းၼႆႉ လီပူၼ်ႉၼေႃႈဝႃႈ။ မိူၼ်ၼင်ႇပီႈၼွင်ႉဝႃႉၶဝ်ၶႃႈလူး ပိူၼ်ႈၼပ်ႉယမ်ႁူဝ်ၵႂၢႆးၵူၺ်းၶႃႈ။ ႁူဝ်ၵႂၢႆးဢႃႉ ႁူဝ်ၵႂၢႆးဢၼ်တီႈထႆၼႃးမိူင်းႁဝ်းၼႃႇၶႃႈ ပိူၼ်ႈၼင်ႈၶိုၼ်ႈယႂ်ႇလႆႈၶႃႈ။ ၵၢၼ်သႃႇသၼႃႇႁႂ်ႈၵႂႃႇဢဝ်ဝၢၼ်ႈဢဝ်မိူင်း မၼ်းၵေႃႈဢမ်ႇမီးၶႃႈၼေႃႈ။ ၵူၺ်းၵႃႈ သွၼ်ႁႂ်ႈပဵၼ်ၵူၼ်း ပဵၼ်ၵူၼ်းလီၼႆၶႃႈၼေႃႈ။ ပေႃးပိူၼ်ႈလီတေႃႇႁဝ်း ႁဝ်းၵေႃႈလီတေႃႇပိူၼ်ႈ ဢၼ်ၼၼ်ႉၼႃႇ ၸိုင်ႈတၢၼ်ႇၼႆၶႃႈ။ ၵူၺ်းၼႃႇ ပေႃးပိူၼ်ႈလီတေႃႇႁဝ်း ႁဝ်းတိုၵ်ႉၵႂႃႇလီတေႃႇပိူၼ်ႈၼႃႇ ပိူၼ်ႈၼၼ်ႉၶႅၼ်း ႁၼ်တီႈယုၵ်ႉယွမ်းႁဝ်းဝႆႉၶႃႈၼေႃႈ၊ တီႈယုၵ်ႉယွမ်းႁဝ်းဢႃႈ ပိူၼ်ႈႁၼ်ပိူၼ်ႈႁူႉၶႃႈၼေႃႈ။ တႃႇတၢင်းၼိုင်ႈ ပဵၼ်ပၢင်တိုၵ်းပၢင်သိုၵ်း ပဵၼ်လိူတ်ႈပဵၼ်ယၢင် တိုၵ်းၵၼ် ယိုဝ်းၵၼ် ၽၼ်းၵၼ် ႁႅမ်ၵၼ် ဢဝ်တၢႆၵၼ် လိုပ်ႈပၢႆႈၵၼ်။ တႃႇၽႂ်ဢမ်ႇႁႆႇၵွင်ႁႆႇမွင်း တိုင်ႈယုင်ႈတိုင်ႈယုင်ႈ လႄႇလဝ်း ၼႆၶႃႈ။ ပေႃးပဵၼ်မိူင်းထႆးၶႃႈလူး ပေႃးပဵၼ်ၵေႃႉလႂ်ၵႂႃႇႁႅမ်ၵူၼ်းတၢႆဝႃႈ ၵႂႃႇၶူမ်ႇၶိုၼ် ၵေႃႉၼၼ်ႉၵေႃႉၼႆႉဝႃႈ ပိူၼ်ႈဢွၼ်ၵၼ် တူင်ႉတိုၼ်ႇၵၼ်တင်းဝၢၼ်ႈတင်းမိူင်းၶဝ် ပဵၼ်ႁူပဵၼ်တႃပၼ်ၵၼ်ၶဝ်။ ၼင်ႇႁိုဝ်ၵူၼ်းၵေႃႉၼၼ်ႉ တေဢမ်ႇမီးတီႈယိုၼ်းၼႂ်းသင်ၶူမ်းၼႆၶႃႈၼေႃႈ၊ ၼင်ႇႁိုဝ်ၵူၼ်းၼၼ်ႉ တေဢမ်ႇယူႇလႆႈၸွမ်းၵူၼ်းလီၼႆၶႃႈၼေႃႈ။ ၵွပ်ႈပိူဝ်ႈမၼ်းပဵၼ်ၽေးတွၼ်ႈတႃႇၵူၼ်းတင်းၼမ်ၼႆၶႃႈၼေႃႈ။ ပိူၼ်ႈဝႆႉလမ်ႇလွင်ႈၶႃႈ။ မိူၼ်ၼင်ႇမိူင်းႁဝ်းၼႆႉ တၢင်းၼိုင်ႈၵေႃႈႁႅမ်ၵၼ်တၢႆ ယိုဝ်းၵၼ်တၢႆ၊ တၢင်းၼိုင်ႈၵေႃႈမူၼ်ႈၵေႃႈၸေႃႇ ၵေႃႈႁဵတ်းပွႆးႁဵတ်းလၢမ်း ႁႆႇၵွင်ႁႆႇမွင်း ၼႆၶႃႈ။ မႆႈပိူၼ်ႈထိုင်ႁဝ်း မႆႈႁဝ်းထိုင်ပိူၼ်ႈ။ ယွၼ်ႉၸိူင်ႉၼၼ်ၶႃႈ မိူၼ်ၼင်ႇပဵၼ်ပၢင်တိုၵ်းပၢင်ယိုဝ်းၵၼ်ယူႇၼႂ်းမိူင်းတႆးႁဝ်းမိူဝ်ႈလဵဝ်ၼႆႉ မိူဝ်ႈၵူၼ်းဢၼ်တီႈယူႇၼႂ်းမိူင်းထႆးဢႃႈ မၢင်တီႈမၢင်တၢင်းၶႃႈၼေႃႈ ဢမ်ႇၸႂ်ႈဝႃႈတွၵ်ႇၸိုဝ်ႈၶႃႈၼေႃႈ ဢမ်ႇၸႂ်ႈဝႃႈၶႃႈၼေႃႈ ၵေႃႈဢၼ်တီႈပိူၼ်ႈၸွႆႈၵေႃႈၸွႆႈၶႃႈၼေႃႈ။ ၵူၺ်းၼႃႇ ၵမ်ႈၼမ်ဢႃႈ တႆးႁဝ်းဢႃႈ ပိူၼ်ႈပႆႇမႆႈထိုင်ႁိူၼ်းႁဝ်း မႆႈထိုင်တူဝ်ႁဝ်း ပႆႇမႃးထိုင်ဝၢၼ်ႈထိုင်မိူင်းႁဝ်းဢႃႈ ပႆႇပေႃးတူင်ႉတိုၼ်ႇ မိူၼ်ၼင်ႇၵူၼ်းၼွၼ်းလပ်း ၵူၼ်းၵႅင်ႈၼေႃႈ ၵူၼ်းၵႅင်ႈၼွၼ်းလပ်းၶႃႈၼေႃႈ။ ၵူၼ်းၵႅင်ႈၼွၼ်းလပ်းဢႃႈ ပုၵ်းႁႂ်ႈထိုင်ၵေႃႈ မၼ်းတိုၼ်ႇယၢပ်ႇၼႃႇ မၼ်းတိုၼ်ႇငၢႆႈငၢႆႈ ၵေႃႈၼၼ်ႉၼႃႇၶႃႈ။ ပိူဝ်ႈၵူၼ်းၼွၼ်းလပ်းတႄႉ ပုၵ်းၵမ်းလဵဝ်ၵေႃႈတိုၼ်ႇဢႃႈ၊ ပိူဝ်ႈၵူၼ်းၵႅင်ႈၼွၼ်းလပ်းၼႆႉ ပုၵ်းၵႃႈၶႂ်ႈပုၵ်းၵေႃႈ မၼ်းတိုၼ်ႇလႆႈငၢႆႈငၢႆႈၶႃႈ။ ၵေႃႈၼႆၶႃႈၼေႃႈ ၵေႃႈၽၢၵ်ႇထိုင်ပီႈပီႈၼွင်ႉၼွင်ႉ တႆးၵေႃႉတႆးသေႇၶဝ်တင်းသဵင်ႈၼႆၶႃႈၼေႃႈ၊ ၸွႆႈၵၼ်ပဵၼ်ႁူပဵၼ်တႃ ပဵၼ်ဢဵၼ်ပဵၼ်ႁႅင်း မေႃၸိူင်ႉႁိုဝ်ၵေႃႈၸိူင်ႉၼၼ်ၼႆၶႃႈၼေႃႈ။ မေႃပိင်ႇၺႃႇၵေႃႈၸွႆႈပိင်ႇၺႃႇ၊ မေႃတိုၵ်းသူၼ်းၵေႃႈၸွႆႈတိုၵ်းသူၼ်း၊ မေႃမီးငိုၼ်းမီးၶမ်းၵေႃႈၸွႆႈငိုၼ်းၸွႆႈၶမ်းၶႃႈၼေႃႈ။ ထိုင်ၶၢဝ်းယၢမ်းယဝ်ႉၶႃႈၼေႃႈ တီႈႁဝ်းတေလႆႈၸွႆႈၵၼ်ၼႆၶႃႈၼေႃႈ။ ႁဵတ်းသင်ၵေႃႈယဝ်ႉ ၵူႈၸိူဝ်ႉၵူႈမဵဝ်း တေလႆႈတႄႇတီႈတူဝ်ႁဝ်း ၵူႈဢွၼ်တၢင်းပိူၼ်ႈၼႆၶႃႈၼေႃႈ။ မိူၼ်ၸိူင်ႉ ပေႃးႁဝ်းၶႂ်ႈပိူၼ်ႈဝႆႈႁဝ်း ပေႃးႁဝ်းၶႂ်ႈပိူၼ်ႈသဝၢတ်ႇတီႇႁဝ်း ႁဝ်းၵေႃႈတေလႆႈသဝၢတ်ႇတီႇပိူၼ်ႈ ယုၵ်ႉမိုဝ်းပၼ်ပိူၼ်ႈ ပိူၼ်ႈၵေႃႈသဝၢတ်ႇတီႇႁဝ်းၶႃႈ ပိူၼ်ႈၵေႃႈဢမ်ႇယဵၼ်ၼႆၶႃႈၼေႃႈ။ ၵေႃႈၼၼ်ႉၶႃႈ ႁဵတ်းသင်ၵေႃႈ လူဝ်ႇလႆႈတႄႇတီႈတူဝ်ႁဝ်းၼႆၶႃႈၼေႃႈ။ ၸွမ်းၼင်ႇတီႈပွင်ပဵၼ်လႆႈၶႃႈၼေႃႈ။ ၼူၵ်ႉၸွၵ်ႇပႄႉလႅမ်ၶႃးၵေႃႈဢဝ်ၶႃး ၸၢင်ႉငႃးပႄႉတုမ်ၵေႃႈဢဝ်တုမ်ၼႆၶႃႈၼေႃႈ။ ၵေႃႈ တိုၵ်းသူၼ်းႁႂ်ႈတႆးၵေႃႉတႆးသေႇဢွၵ်ႇၶဝ်ႈဢွၵ်ႇမႃး ၸွႆႈၵၼ်တိုၵ်းသူၼ်း တင်းၼမ်တင်းလၢႆၼႆၶႃႈၼေႃႈ။ ၵေႃႈပဵၼ်ႁူပဵၼ်တႃ ပဵၼ်ဢဵၼ်ပဵၼ်ႁႅင်း ပၼ်ၵေႃႉသိုၵ်းၵေႃႉႁၢၼ်ႁဝ်းပႃးၼႆၶႃႈၼေႃႈ။ ၼင်ႇႁိုဝ်ၶဝ်တေမီးႁႅင်းတူဝ်ႁႅင်းၸႂ်ၶႃႈၼေႃႈ။ ၵူၼ်းပၢႆႈၽေးႁဝ်းၵေႃႈ ၼင်ႇႁိုဝ်ၶဝ်တေလႆႈ ဢမ်ႇလႆႈတုၵ်ႉၶၶၢၼ်ၸႂ်ယူႇ မိူၼ်ၵူႈဝၼ်းၼႆၶႃႈၼေႃႈ။ ၵူႈၶဝ်ႈၵူႈဝၼ်းၼႆႉ ၵူၼ်းဢၢၼ်ႇႁူဝ်မိုၼ်ႇႁူဝ်ႁဵင်ဢႃႈ လွင်ႈၶဝ်ႈလွင်ႈၼမ်ႉ လွင်ႈၽႃႈႁူမ်ႇၶူဝ်းၼွၼ်း လွင်ႈၵူႈၸိူဝ်ႉၵူႈမဵဝ်းၶႃႈၼႆႉ တေလႆႈတူၺ်းထိုင်ၵၼ်ၼႆၶႃႈၼေႃႈ။ ၸွမ်းၼင်ႇတီႈပွင်ပဵၼ်လႆႈ ပေႃးႁဝ်းဢမ်ႇတူၺ်းထိုင်ၵၼ် မိူဝ်ႈလဵဝ်ၼႆႉ ပဵၼ်ၽေးယႂ်ႇၽေးလူင် တွၼ်ႈတႃႇၼႂ်းမိူင်းတႆးတႄႉတႄႉၶႃႈၼေႃႈ။ ၶုၼ်ဢမ်ႇလီၶႂၢၵ်ႈမိူင်းၼႆၶႃႈၼေႃႈ။ လၢႆမူႇလၢႆၸုမ်း မိူၼ်ၼင်ႇပီႈၼွင်ႉၶူဝ်းၶဵဝ်ၶဝ်ၵေႃႈ မိူဝ်ႈလႂ်တေပွင်ႇၸႂ်ၵေႃႈဢမ်ႇႁူႉၶႃႈၼေႃႈ။ ဢဝ်ဢတ်ႉတမႃႇၼ တေႃးသ ႁဵတ်းယဝ်ႉၵေႃႈ ပေႉယဝ်ႉၵေႃႈ ဢမ်ႇယူႇဢမ်ႇသဝ်း ဢမ်ႇၵႅတ်ႇၶႄပၼ် ပေႃႈမႄႈၵူၼ်းမိူင်းႁဝ်းလႆႈ ယဝ်ႉၵေႃႈ သမ်ႉၶႂ်ႈႁိမ်ယူႇတိၵ်းတိၵ်းၼႆၶႃႈၼေႃႈ။ ၼၼ်ႉၼႃႈတီႈပိူၼ်ႈၼႃႇ ပိူၼ်ႈဢဝ်ၸွမ်ပိဝ်ပုၼ်ႉပၵ်း ပေႃးတဵမ်ၵႂႃႇသဵင်ႈယဝ်ႉ ၸွမ်ပိဝ်တႆးႁဝ်းဢမ်ႇႁၼ်ၼႃႇ။ ႁဝ်းသမ်ႉၵုမ်ႇၵႂႃႇလိုပ်ႈတိုၵ်း ၵုမ်ႇၵႂႃႇတၢႆတႅၼ်းပိူၼ်ႈတိၵ်းတိၵ်း။ ပိူၼ်ႈဢၼ်ပိူၼ်ႈယူႇၼႂ်းၼႃႈတီႈၸိူဝ်းၼၼ်ႉ ပိူၼ်ႈဢဝ်သိုၵ်းပိူၼ်ႈၸိမ်ဝႆႉ ၸိမ်ဝႆႉ ၸိမ်ဝႆႉ ႁဝ်းဢမ်ႇႁူႉ။ ၼႆႉၵႂႃႇပဵၼ်မူႇပဵၼ်ၽုင် ၵႂႃႇႁႃလမ်းတိုၵ်းလမ်းယိုဝ်းပိူၼ်ႈ ဢွၼ်ပိူၼ်ႈၵႂႃႇယိုဝ်း ဢွၼ်ပိူၼ်ႈၵႂႃႇတိုၵ်း တီႈယဝ်ႉတီႈ ဢၼ်ပိူၼ်ႈယူႇဝႆႉတၢင်းလင်ႁဝ်း ပိူၼ်ႈဢဝ်ၵူၼ်းပိူၼ်ႈၸိမ်သႂ်ႇ ၸိမ်သႂ်ႇ ၸိမ်သႂ်ႇၼႂ်းၵႄႈႁဝ်းၼၼ်ႉ ပိူၼ်ႈလိၵ်ႈ ပိူၼ်ႈႁဵတ်းႁူဝ်ႉႁဵတ်းၼိၵ်ႈၸၢၵ်ႈ ပီႈၼွင်ႉတႆးႁဝ်းၼၼ်ႉ တင်းၼမ်တင်းလၢႆၶႃႈၼေႃႈ။ ယဝ်ႉၵေႃႈ ၽၢၵ်ႇထိုင်ပီႈၼွင်ႉလွႆပႃးၶႃႈၼေႃႈ။ ဢမ်ႇၸႂ်ႈဝႃႈ ႁဝ်းပီႈၼွင်ႉတႆးလႄႈ ပီႈၼွင်ႉလွႆၼႆႉၶႃႈၼေႃႈ ႁဝ်းယူႇၸွမ်းၵၼ်မႃး ဢၢၼ်ႇႁူဝ်ႁဵင်ပီမၼ်းယဝ်ႉ။ မီးပွႆးမီးလၢမ်း ၵူႈၸိူဝ်ႉၵူႈမဵဝ်း ႁဝ်းၵေႃႈၶဝ်ႈဢွၵ်ႇၵၼ်။ ယဝ်ႉၵေႃႈ ဢၼ်ပီႈၼွင်ႉဢၼ်ပၢႆႈၽေးယူႇၸိူဝ်းၼၼ်ႉ ပီႈၼွင်ႉလွႆၵေႃႈ တင်းၼမ်တင်းလၢႆၶႃႈၼေႃႈ။ ပီႈၼွင်ႉတႆးႁဝ်းၵေႃႈ ဢမ်ႇၸႅၵ်ႇၽေၶႃႈ။ ပေႃးႁဝ်းၸႅၵ်ႇၽေ ၸိူင်ႉၼင်ႇ ပီႈၼွင်ႉ TNLA ႁဵတ်းႁင်းႁဝ်း ပီႈၼွင်ႉသိုၵ်း TNLA ႁဵတ်းႁင်းႁဝ်း ႁဝ်းတေထိုဝ်ယူႇၸွမ်းၵၼ်လႆႈၶႃႈၼႆ။ ၵူၼ်းပၢႆႈၽေးၼႆႉ ပီႈၼွင်ႉလွႆ ပီႈၼွင်ႉတႆး ၶႂ်ႈၶိုင်ၵၼ်ၼႃႇၶႃႈ တီႈယူႇမိူင်းတႆးပွတ်းႁွင်ႇၼႆႉ။ တူၺ်းၶႃႈလူး ၶွင်ၵိၼ်ၶွင်ယမ်ႉ ၽႃႈႁူမ်ႇၶူဝ်းၼွၼ်း ပီႈၼွင်ႉတႆးႁဝ်း လၢႆဝၢၼ်ႈလၢႆဝဵင်း ၼွၵ်ႈမိူင်းၼႂ်းမိူင်း ဢွၼ်ၵၼ်ၸွႆႈၵႂႃႇ ၸွႆႈပႃးပီႈၼွင်ႉလွႆၶဝ်ၼႆႉ။ ပေႃးႁဝ်းၸႅၵ်ႇၽေၸဝ်ႈၶိူဝ်း ႁဝ်းတေၸွႆႈသင်ၶႃႈ။ ၶိူဝ်းသူမႃးႁဵတ်းတီႈႁဝ်းပဵၼ်ၼႆ ႁဝ်းၵေႃႈႁူႉၵေႃႈႁၼ်ၶႃႈၼေႃႈ။ မိူဝ်ႈ RCSS ႁဝ်းယူႇ ၸွင်ႇယၢမ်ႈပေႉၵိၼ်ၶႃႈႁိုဝ် ပီႈၼွင်ႉလွႆ ၸွင်ႇယၢမ်ႈတဵၵ်းတဵင်ၶႃႈႁိုဝ်။ ၼႆႉ ႁိူၼ်းပီႈၼွင်ႉတႆးႁဝ်း တီႈပၢႆႈၵႂႃႇတီႈၼၼ်ႈ ၶူဝ်းႁိူၼ်းၶူဝ်းယေး မေႃႈၶဝ်ႈၽိူၼ်ဝၢၼ်ႈ ပေႃႉႁႅမ် ၶၢႆ ၽဝ် ၵူႈၸိူဝ်ႉၵူႈမဵဝ်း ၵေႃႈၼႆၶႃႈ။ ယဝ်ႉၵေႃႈ ၽၢၵ်ႇထိုင် SSPP ထႅင်ႈၵမ်းၼိုင်ႈၶႃႈၼေႃႈ။ ဢၼ်ပဵၼ်ယူႇမီးယူႇ မိူင်းတႆးပွတ်းႁွင်ႇၼႆႉ ၵူႈၸိူဝ်ႉၵူႈမဵဝ်းၼႆႉ မိူဝ်ႈ RCSS ဢုပ်ႉပိူင်ႇ ၸွင်ႇမၼ်းသုၵ်ႉယုင်ႈသုၵ်ႉသၵ်ႉမႃးၼႆႁိုဝ် ၸွင်ႇလႆႈႁၢပ်ႇလၢႆမႃႇလၢႆၵၢၼ်းႁိုဝ်။ မိူဝ်ႈလဵဝ်ၼႆႉ ပဵၼ်လၢႆမႃႇလၢႆၵၢၼ်းၼႃႇၶႃႈၼႆႉ။ ဢူၺ်း လီသူမႃးပဵၼ်လၢႆမူႇလၢႆၸုမ်းဢႃႈ။ ၼိုင်ႈၶႅၼ်းလၢႆမႃႇလၢႆၵၢၼ်းၼႃႇၶႃႈ။ မိူဝ်ႈဝၼ်းၼၼ်ႉဝႃႈ ပေႃးပိူၼ်ႈပွင်ၵၼ်ၼႆ တိုၵ်းႁဝ်းဢႃႈ ၶိူဝ်းတႆးႁဝ်း ႁဝ်းၸၢင်ႈမူၺ်ႉ။ မိူဝ်ႈလဵဝ်သူႁူမ်ႈပိူၼ်ႈၼႆ မႃးတိုၵ်းႁဝ်းၼႆ မူၺ်ႉတႄႉၼႆ ၵွပ်ႈပိူဝ်ႈသူယူႇၽၢႆႇပိူၼ်ႈၼႃႇ။ ပေႃးသူမႃးႁူမ်ႈႁဝ်း တေထိုင်မူၺ်ႉလႃႇ၊ ပေႃးသူၵႂႃႇႁူမ်ႈပိူၼ်ႈၼႆ ႁဝ်းမူၺ်ႉ။ ၼႆဢႃႈ။ ႁဵတ်းၵႂႃႇတိၵ်းတိၵ်း ယဝ်ႉၵေႃႈ ဢမ်ႇမေႃၵႄႈ။ ႁဵတ်းၵႂႃႇတိၵ်းတိၵ်းၶႃႈၼေႃႈ၊ လိုၵ်ႉၵႂႃႇတိၵ်းတိၵ်းၵေႃႈ ဢမ်ႇမေႃၵႄႈ။ ယဝ်ႉၵေႃႈ တိုၵ်းသူၼ်းပႃး သင်ႇၶႃႇရႁၢၼ်းၶႃႈၼေႃႈ။ ၵေႃႈ သင်ႇၶႃႇရႁၢၼ်းတႄႉ ဢမ်ႇပေႃးသုၵ်ႉယုင်ႈၸွမ်းၵၢၼ်မိူင်းၶႃႈၼေႃႈ။ ၵူၺ်းၼႃႇ ၵၢၼ်မိူင်းတႄႉ မၼ်းဢမ်ႇဝႄႈသႃႇသၼႃႇၶႃႈၼေႃႈ၊ မၼ်းၵေႃႈတိုၼ်းသုၵ်ႉယုင်ႈၸွမ်းသႃႇသၼႃႇတႄႉတႄႉၶႃႈ။ ၽႂ်ႁူႉပိူင်လႆႈ မၼ်းဢမ်ႇဝႆႉၶႃႈၼေႃႈ၊ မၼ်းဢမ်ႇမီးသႃႇသၼႃႇၶႃႈ ၵူၼ်းၸိူဝ်းၼႆႉၶႃႈၼေႃႈ။ ယိုဝ်းမူတ်း ႁႅမ်မူတ်း ၵူႈၸိူဝ်ႉၵူႈမဵဝ်းၶႃႈ၊ မၼ်းဢမ်ႇဝႄႈတႃမႆႉတႃတွၵ်ႇၶႃႈၼေႃႈ။ မၼ်းႁဵတ်းလႆႈၵူႈမဵဝ်းဢႃႈ၊ ၵွပ်ႈပိူဝ်ႈ မၼ်းဢဝ်သႃႇသၼႃႇပဵၼ်ပိူင်ယႂ်ႇၶႃႈၼေႃႈ၊ မၼ်းဢဝ်ဢူၺ်းလီပဵၼ်ပိူင်ယႂ်ႇၼႆၶႃႈၼေႃႈ။ လၢႆမူႇလၢႆၸုမ်းၼႆႉၶႃႈ ႁၼ်ၽႂ်မီးဢႃႇၼႃႇ လုၵ်ႉလၢတ်ႈၵႂၢမ်းၼႆၵေႃႈ ၼႄႈၵူၺ်းၶႃႈ။ ၶဝ်တိုၼ်းႁတ်းတႃႉႁတ်းတႅၼ်ႇမူတ်းဢႃႈၶႃႈ၊ ၶဝ်ဢမ်ႇဝႆႉၶႃႈၼေႃႈ။ ၵေႃႈၼႆၶႃႈ ၽၢၵ်ႇထိုင်ပီႈပီႈၼွင်ႉၼွင်ႉ တႆးၵေႃႉတႆးသေႇၶဝ်ၼႆၶႃႈၼေႃႈ၊ ၸွႆႈၵၼ်တိုၵ်းသူၼ်း ၸွႆႈၵၼ်ပဵၼ်ဢဵၼ်ပဵၼ်ႁႅင်း ၸွႆႈၵၼ်ပဵၼ်ႁူပဵၼ်တႃၼႆၶႃႈၼေႃႈ။ ယဝ်ႉၵေႃႈ ၼႂ်းၾူၼ်း ၼႂ်းထူဝ်းရသပ်းႁဝ်း ၸိူဝ်းၼၼ်ႉၵေႃႈ သတိၶႃႈၼေႃႈ။ မီးၶၢဝ်ႇမီးငၢဝ်း လႆႈၶဝ်ႈၽဵတ်ႉၶဝ်ႈလၢႆး မီးႁၼ်သိုၵ်းၶူဝ်းလၢႆး ၸိူင်ႉၼၼ်ၸိူင်ႉၼႆ ၶဝ်ဢဝ်မူတ်းၶႃႈ ၶဝ်တူၺ်းမူတ်းၶႃႈၼေႃႈ။ ၵေႃႈၼႆၶႃႈ ၽၢၵ်ႇထိုင်သတိထိုင်ၶႃႈၼေႃႈ။ ၵေႃႈပဵၼ်ႁူပဵၼ်တႃ ၸွႆႈၵၼ် ၸွႆႈၵၼ် ၸွႆႈထႅမ်ၶႃႈၼေႃႈ ၸိူဝ်ႉၸၢတ်ႈဝၢၼ်ႈမိူင်းႁဝ်းၼႆၶႃႈၼေႃႈ။ ၵေႃႈယွၼ်းမႃးတွင်ႈတၵ်ႉလၢတ်ႈထိုင်ၵၼ်ၼႆၶႃႈၼေႃႈ။ သင်ဝႃႈမီးတီႈၽိတ်းတီႈပိူင်ႈ ၵေႃႈယွၼ်းၼမ်းၶႃႈၼေႃႈ။ ၵေႃႈပိူဝ်ႈဝႃႈ သဵင်ပဵၼ်သဵင်ႁူဝ်ၸႂ်ၵူၼ်းမိူင်းတႆးၵေႃႉၼိုင်ႈၵူၺ်းၼႆၶႃႈၼေႃႈ။ ဢမ်ႇၸႂ်ႈၼၵ်ႉၶၢဝ်ႇ ဢမ်ႇၸႂ်ႈတၢင်းႁူႉယႂ်ႇတၢင်းႁၼ်ၼမ်ၶႃႈၼေႃႈ။ ၵေႃႈပိူဝ်ႈဝႃႈ ပဵၼ်တႆးၵေႃႉၼိုင်ႈ ဢၼ်ထုၵ်ႇလီႁဵတ်း ဢၼ်ထုၵ်ႇလီလၢတ်ႈ ၽွၼ်းလီတေၼမ်တေဢေႇၼၼ်ႉတႄႉ ယူႇတီႈပီႈၼွင်ႉတႆးၵေႃႉတႆးသေႇၶဝ် ထတ်းသၢင်ၵူၺ်းၶႃႈၼေႃႈ။ ၵေႃႈသင်ဝႃႈ လၢတ်ႈၽိတ်းလၢတ်ႈပိူင်ႈၵႂႃႇၸိူင်ႉႁိုဝ်ၼႆၵေႃႈ ယွၼ်းၼွမ်းယႂ်ႇၼမ်ၶႃႈၼေႃႈ။ ၵေႃႈၸင်ႇမႃးတွင်ႈတၵ်ႉၵၼ်ထႅင်ႈ ဝၼ်းဢိတ်းဝၼ်းဢွတ်းၼႆၶႃႈၼေႃႈ။ ၵေႃႈမႂ်ႇသုင်တင်းသဵင်ႈၶႃႈ မႂ်ႇသုင်ၶႃႈ။